ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီးၶလိပ်ႉၼႆၶႃႈၼေႃႈ လွင်ႈလီတိုၼ်ႇတဵၼ်ႈဢိတ်းၼိုင်ႈၼႆၶႃႈၼေႃႈ ၵေႃႈဢဝ်မႃးၶိုၼ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ၸွင်ႇပီႈၼွင်ႉၶဝ်ၶႂ်ႈႁူႉၶႃႈႁိုဝ်ၼႆၶႃႈၼေႃႈ ဝႃႈ ၵၢၼ်ႁဵတ်းယူႇထုပ်ႉၼႆႉ မၼ်းလႆႈငိုၼ်း ၸွင်ႇမၼ်းလႆႈငိုၼ်းၼမ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼိုင်ႈ ၸိူင်ႉႁိုဝ်ၶႃႈလႃႇၼေႃႈ ၵူၼ်းတိတ်းတၢမ်းမၼ်းမွၵ်ႈၵႃႈႁိုဝ် ယဝ်ႉၵေႃႈ ၸွင်ႇတေလႆႈငိုၼ်းၵႃႈႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်း ယွတ်ႈဝိဝ်းမၼ်းၼႆၶႃႈၼေႃႈ ယွတ်ႈဝိဝ်းမၼ်း ၵႃႈႁိုဝ်ၼႆၶႃႈၼေႃႈ ၸွင်ႇတေလႆႈငိုၼ်းၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးယွတ်ႈဝိဝ်းမၼ်း ၵူၼ်းတူၺ်းမၼ်းၼမ် ၸွင်ႇတေလႆႈငိုၼ်းၼမ်ႁႃႉၼႆၶႃႈၼေႃႈ ၸိူင်ႉၼၼ်ၶႃႈၼေႃႈ။ ၵမ်ႈၽွင်ႈၵေႃႈ တေၶႂ်ႈႁူႉယူႇၼႆၶႃႈၼေႃႈ။ ဢေႃႈၶႃႈ တေမီးယူႇတင်းၼမ်တင်းလၢႆၼႆၶႃႈၼေႃႈ ၼွင်ႉၼွင်ႉၸိူဝ်းသူၼ်ၸႂ်ၼႆၶႃႈၼေႃႈ။ ပေႃးဝႃႈတီႈတႄႉၼႆၶႃႈၼေႃႈ ၵၢၼ်ႁဵတ်းယူႇထုပ်ႉၼႆႉၵေႃႈ မိူၼ်ၸိူင်ႉဝႃႈ ပဵၼ်ဢၼ်လီႁဵတ်းယူႇၼႆၶႃႈၼေႃႈ။ ပေႃးဝႃႈၶႂ်ႈတင်ႈၸႂ်တင်ႈၶေႃးသေႁဵတ်းၼႆၶႃႈၼေႃႈ မၼ်းၵေႃႈပဵၼ်လၢႆးလႆႈလီဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈႁဵတ်းတႄႉတႄႉၼႆၶႃႈၼေႃႈ ပေႃးႁဵတ်းႁဵတ်းလဵၼ်ႈလဵၼ်ႈၵေႃႈ တေလႆႈလဵၼ်ႈလဵၼ်ႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈတေႁဵတ်းသီးပွႃးယေးၼႆ မၢင်ၵေႃႉတႄႉၵေႃႈ တေဢမ်ႇမႃးႁဵတ်းလဵၼ်ႈလဵၼ်ႈၼႆၶႃႈၼေႃႈ ယွၼ်ႉပိူဝ်ႈဝႃႈ ဢမ်ႇမီးၽႂ်ႁဵတ်းၵၢၼ်သီးပွႃးယေးႁဵတ်းလဵၼ်ႈၼႆၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းၵေႃႈလႆႈဝႃႈႁဵတ်းၸွမ်းဝႃႇသၼႃႇၵူၺ်းၼႆၶႃႈၼေႃႈ။ ပေႃးဝႃႈၵမ်ႈၽွင်ႈတေႁဵတ်းၵၢၼ်ၸွမ်းမၼ်းတႄႉတႄႉတႄႉၵေႃႈ ထုၵ်ႇလီႁဵတ်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵမ်ႈၽွင်ႈယၢမ်ႈ ၶႃႈႁဝ်းယၢမ်ႈလႆႈငိၼ်းၼႆၶႃႈၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ယူႇမိူင်းထႆးၼႆၶႃႈၼေႃႈ ယၢမ်ႈငိၼ်းမႃးၵေႃႈႁိုင်ၼႃႇၼႆၶႃႈၼေႃႈ။ ၶႃႈႁဝ်းၵေႃႈသူၼ်ၸႂ်ထၢမ်ဝႃႈ ပေႃးဝႃႈ ယွတ်ႈဝိဝ်းၵႃႈႁိုဝ် မၼ်းတေလႆႈငိုၼ်းၵႃႈႁိုဝ်ၼႃႇ တီႈတႄႉၼႆႉၵေႃႈ ဢမ်ႇၵဵဝ်ႇၵပ်း ယွတ်ႈဝိဝ်းမၼ်းၼႆၶႃႈၼေႃႈ။ ယွတ်ႈဝိဝ်းၸိူင်ႉႁိုဝ်ၶႃႈၼေႃႈ တီႈ မိူၼ်ၸိူင်ႉၶွင်ၶႃႈႁဝ်းၼႆႉၼႆၶႃႈၼေႃႈ ယူႇထုပ်ႉၶွင်ၶႃႈႁဝ်းၼႆႉ ၶႃႈႁဝ်းတေၵေႃႈပိုတ်ႇတူၺ်းၼႆၼႆၶႃႈၼေႃႈ ယွတ်ႈဝိဝ်းမၼ်းၼႆၶႃႈၼေႃႈ။ ယွတ်ႈဝိဝ်းၼႆၶႃႈ ၶဝ်ႈတီႈ မၢႆႇၶျႅၼ်ႇၼႄႇ ၼႆၶႃႈၼေႃႈ။ တူၺ်းတီႈၼႆႈၵေႃႈလႆႈ ၵူၺ်းၵႃႈမၼ်းဢမ်ႇႁၼ်လီၼႆၶႃႈၼေႃႈ။ ယွတ်ႈဝိဝ်းၼႆၶႃႈၼေႃႈ ၶဝ်ႈတီႈ ဢပဝ်ႉ ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ တီႈၼႆႈၶႃႈၼေႃႈ ယွတ်ႈဝိဝ်း ဢၼ်ၼႆႉၶႃႈၼေႃႈ တင်းမူတ်းၼႆၶႃႈၼေႃႈ ယူႇထုပ်ႉၶွင်ၶႃႈႁဝ်းၼႆႉ မီးယူႇၶလိပ်ႉမၼ်း 100 ပၢႆၼႆၶႃႈၼေႃႈ။ မိူဝ်ႈလဵဝ်တေမီးယူႇမွၵ်ႈ 170 ၼႆၶႃႈၼေႃႈ။ လွင်ႈသင်လၢႆလၢႆၼႆၶႃႈၼေႃႈ ၼမ်ယူႇၼႆၶႃႈၼေႃႈ။ ဢေႃႈၶႃႈ မၢင်ဢၼ်ၵေႃႈမီးၵူၼ်းတူၺ်း မၢင်ဢၼ်ၵေႃႈဢမ်ႇမီးၵူၼ်းတူၺ်းၼႆၶႃႈၼေႃႈ။ ၵူၺ်းၵႃႈ ပွင်ႉပွင်ႉၵၼ်မႃး တင်းမူတ်းမၼ်းၵေႃႈတေမီးယူႇ 594,000 ဝိဝ်းၼႆၶႃႈၼေႃႈ။ ၵူၺ်းၵႃႈ တီႈတႄႉ ပေႃးဝႃႈ ဢၼ်ၼႆႉၵေႃႈ သပ်ႉသၶရၢႆႉမၼ်းတေမီးယူႇ 4,800 ၼႆၶႃႈၼေႃႈ။ ၵေႃႈ တီႈတႄႉ ပိူၼ်ႈၸၢႆႇငိုၼ်းၼႆႉ ပိူၼ်ႈတေဢမ်ႇတူၺ်းယွတ်ႈဝိဝ်းမၼ်းသေၸၢႆႇၼႆၶႃႈ။ ၵူၺ်းၵႃႈ ႁဝ်းမႃးတူၺ်းယွတ်ႈဝိဝ်းမၼ်းသေ ဝႃႈမီးၵူၼ်းတူၺ်းၼမ်ၵႃႈႁိုဝ် ၸိူင်ႉၼၼ်သေ လၢမ်းဢဝ်ၼႆၶႃႈၼေႃႈ။ ၵေႃႈ လႆႈၼႆၶႃႈၼေႃႈ။ လၢမ်းဢဝ်ၵေႃႈ တေလႆႈၸမ်ၸမ်မၼ်းယူႇၼႆၶႃႈၼေႃႈ။ ဢေႃႈၶႃႈ ၶႃႈယၢမ်ႈလႆႈငိၼ်းမႃးဝႃႈ ၵူၼ်းထႆးၶဝ်တႄႉၶႃႈၼေႃႈ ၶဝ်ဝႃႈ ပေႃးဝႃႈလႆႈ 1 လၢၼ်ႉဝိဝ်းၼႆၶႃႈၼေႃႈ မိူၼ်ၸိူင်ႉဝႃႈ ၵူၼ်းတူၺ်းမၼ်း 1 လၢၼ်ႉၼႆၶႃႈၼေႃႈ။ ပေႃးမီး 1 လၢၼ်ႉဝိဝ်းၼႆ တေလႆႈယူႇ ငိုၼ်း ပေႃးဝႃႈပႂ်ႉၵႃႈ သႂ်ႇၵျေႃႇၺႃႇ ဢႅတ်ႉဝႃႇထၢႆႉၼႆၶႃႈ ၶူဝ်းသၼႃးမၼ်းၼႆၶႃႈၼေႃႈ တေလႆႈငိုၼ်းယူႇမွၵ်ႈ 20,000 ၼႆၶႃႈဝႃႈၼေႃႈ။ မွၵ်ႈၼႆၶႃႈၼေႃႈ ဢမ်ႇၸႂ်ႈဝႃႈတူဝ်လဵၵ်ႉတႅတ်ႈတေႃးၼႆၶႃႈၼေႃႈ။ မွၵ်ႈ 20,000 ၼႆ ပေႃးဝႃႈ 20,000 ၼႆၵေႃႈ တေတူၵ်းယူႇ ငိုၼ်းထႆး 20,000 ၼႆၵေႃႈ တေတူၵ်းယူႇ ငိုၼ်းဢင်းၵိတ်ႉၼႆ တေမီးယူႇမွၵ်ႈ 600 ပၢႆ 700 US ၼႆၶႃႈၼေႃႈ US တေႃးလႃးၼႆၶႃႈၼေႃႈ။ ယဝ်ႉၵေႃႈ ငိုၼ်းထႆးၼႆ 20,000 ပေႃးဝႃႈ ငိုၼ်းထႆး 20,000 မိူဝ်ႈလဵဝ် ၶၼ်ငိုၼ်းသမ်ႉ ၶၼ်ငိုၼ်း မိူင်းၼႆႉၼႆၶႃႈၼေႃႈ မိူင်းထႆးၼႆႉ ပေႃးမိူဝ်းလႅၵ်ႈမိူင်းမၢၼ်ႈၼႆၵေႃႈ ပေႃး 20,000 ပၢႆဢိတ်းဢိတ်းၼႆၵေႃႈ တေလႆႈယူႇ 1,000,000 ၼႆၶႃႈၼေႃႈ။ 1,000,000 ပိူၼ်ႈၵေႃႈႁွင်ႉ 1 လၢၼ်ႉၼႆၶႃႈၼေႃႈ။ 1 လၢၼ်ႉဝိဝ်းၵေႃႈ တေလႆႈယူႇမွၵ်ႈ 1 လၢၼ်ႉပျႃး မိူင်းႁဝ်းၼၼ်ႉ ငိုၼ်းမၢၼ်ႈၼႆၶႃႈၼေႃႈ။ ဢေႃႈၶႃႈ ၸွင်ႇတေၸႂ်ႈတႄႉယူႇႁႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေႁဵတ်းၼႄပီႈၼွင်ႉၶဝ် တေၵႂႃႇၸၢမ်းတူၺ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ၸွမ်းၼင်ႇတီႈၶႃႈႁဝ်း ယၢမ်ႈလႆႈႁပ်ႉမႃးၼၼ်ႉတႄႉၵေႃႈ ဢၢပ်ႈတေမႅၼ်ႈငၢမ်ႇၵၼ်ၼႆၶႃႈၼေႃႈ။ ၸွမ်းၼင်ႇတီႈပိူၼ်ႈဝႃႈၼၼ်ႉၼႆၶႃႈၼေႃႈ။ 1 လၢၼ်ႉဝိဝ်းလႆႈ 20,000 ငိုၼ်းထႆးၼႆၶႃႈၼေႃႈ။ တေမီးမွၵ်ႈ 1 လၢၼ်ႉၸၢတ်ႈမိူင်းမၢၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၸၢမ်းတူၺ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းမီးယွတ်ႈဝိဝ်းယူႇၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉၼႆၶႃႈၼေႃႈ တေမီးယူႇ တေမႃးတီႈၼႆႈၵေႃႈလႆႈၼႆၶႃႈၼေႃႈ။ မႃးတူၺ်းတီႈၼႆႈၼႆၶႃႈၼေႃႈ။ ယွတ်ႈဝိဝ်းၼႆၶႃႈၼေႃႈ။ ၶႃႈတေၸုမ်းၼႄၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈ တီႈႁဵတ်းယူႇမိူဝ်ႈလဵဝ်ၼႆၶႃႈၼေႃႈ။ ၵေႃႈတူၺ်းတီႈ တၢင်းတႂ်ႈၼႆႉၼႆၶႃႈၼေႃႈ။ တီႈၼႆႈၶႃႈၼေႃႈ ယွတ်ႈဝိဝ်းတေမီးယူႇ 59,000 ၼႆၶႃႈၼေႃႈ။ တီႈ 59,000 ၼႆႉၼႆၶႃႈၼေႃႈ။ 590,000 ၼႆၶႃႈ 590,000 တီႈ 90,000 ၼႆႉတႄႉၵေႃႈ ၶႃႈဢမ်ႇၼပ်ႉပႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵွၼ်ႇၼႃႈၼၼ်ႉၼႆၶႃႈ ၵွၼ်ႇၼႃႈၶႃႈတေပိုတ်ႇသေ ႁႃငိုၼ်းၼိူဝ်ယူႇထုပ်ႉၼႆႉၼႆၶႃႈၼေႃႈ မၼ်းၵေႃႈမီးဝႆႉယူႇမွၵ်ႈ 8-9 မိုၼ်ႇၼႆၶႃႈၼေႃႈ တေမီးယူႇမွၵ်ႈၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းပဵၼ်မီးဝႆႉၵွၼ်ႇ ၵွၼ်ႇၶႃႈတေမႃးႁဵတ်းၸၢမ်းတူၺ်းဢၼ်ၼႆႉၼႆၶႃႈၼေႃႈ။ ဢမ်ႇပႆႇႁႃငိုၼ်း မိူဝ်ႈၵွၼ်ႇၼႆႉ ႁဵတ်းယူႇထုပ်ႉသေ ပိုတ်ႇပၼ်ပိူၼ်ႈတူၺ်းလၢႆလၢႆၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇလႆႈသႂ်ႇၶူဝ်းသၼႃး ဢႅတ်ႉဝႃႇထၢႆႉ ဢမ်ႇပႆႇလႆႈလိင်ႉၵပ်းၵူႇၵိူဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေၼပ်ႉတီႈ 500,000 ၼႆၶႃႈၼေႃႈ 500,000 ဝိဝ်းၼႆၶႃႈၼေႃႈ။ 500,000 ဝိဝ်းၼႆႉ လႆႈငိုၼ်းမႃးမွၵ်ႈၵႃႈႁိုဝ်လႃႇၼႆ ၶႃႈႁဝ်းလၢတ်ႈသိုဝ်ႈသိုဝ်ႈၼႆၶႃႈၼေႃႈ။ ၵေႃႈယၢမ်ႈလႆႈႁပ်ႉမႃးယူႇတီႈ 300 တေႃႇလႃႇၵႂႃႇ ပူၼ်ႉၵႂႃႇဢိတ်းဢိတ်းၼႆၶႃႈၼေႃႈ။ 300 ၵႃႈႁိုဝ် တွမ်ၶႂ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၼႄပီႈၼွင်ႉၶဝ်ၼႆၶႃႈၼေႃႈ။ ပေႃးဝႃႈ ၶႃႈႁဝ်းလႆႈမႃးယူႇပဵၼ်သၢမ်ပွၵ်ႈၼႆၶႃႈၼေႃႈ။ ၼိုင်ႈပွၵ်ႈၼႆႉ မၼ်းတေလႆႈယူႇမွၵ်ႈ ပေႃးဢမ်ႇတဵမ် 100 တေႃႇလႃႇ 100 တေႃႇလႃႇၼၼ်ႉၼႆၶႃႈၼေႃႈ ၶဝ်တေဢမ်ႇပႆႇဢူၼ်းပၼ်ႁဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းတေဢူၼ်းမႃးၼိုင်ႈပွၵ်ႈၼႆႉ တေမီးပၢၵ်ႇပၢႆ ပၢၵ်ႇပၢႆၼႆၶႃႈၼေႃႈ။ ၵူၺ်းၵႃႈ လႆႈပႂ်ႉၶၢဝ်းယၢမ်းႁိုင်ၼႃႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈယူႇလၢႆလၢႆသေလႆႈမႃးၼႆၶႃႈၼေႃႈ။ လႆႈၸႂ်ႉၶၢဝ်းယၢမ်း ၶႃႈႁဝ်းႁဵတ်းၶလိပ်ႉမႃး ၶႃႈႁဝ်းလိူမ်ႈတႄႇႁဵတ်း ယဝ်ႉၵေႃႈ တႄႇၸႃႉ လိင်ႉၵပ်း ၵူႇၵိူဝ်ႇ ဢႅတ်ႉသႅၼ်ႉ ၼႆၶႃႈၼေႃႈ။ တႃႇတေႁႃငိုၼ်းလႆႈၼႆႉ မိူဝ်ႈပီ 2016 ၼႆၶႃႈၼေႃႈ။ မိူဝ်ႈလိူၼ်ထီႉ 6 ၼႆၶႃႈၼေႃႈ 2016 ၼႆၶႃႈၼေႃႈ။ မိူဝ်ႈလဵဝ် 2019 ၼႆၶႃႈ တေလႆႈၸမ်ၸမ်မွၵ်ႈ 3 ပီၼႆၶႃႈၼေႃႈ။ ယၢမ်း 3 ပီၼႆႉ ယၢမ်ႈလႆႈမႃးယူႇမွၵ်ႈ 300 တေႃႇလႃႇၼႆၶႃႈၼေႃႈ 300 ပၢႆဢိတ်းဢိတ်းၼႆၶႃႈၼေႃႈ။ ၵေႃႈ 300 ၼႆႉ 1 လိူၼ်ၼႆႉ မၢင်လိူၼ် လိူၼ်ၼိုင်ႈလႆႈမႃး 102 တေႃႇလႃႇၼႆၶႃႈၼေႃႈ။ ယဝ်ႉၵေႃႈ ပွၵ်ႈၼိုင်ႈလႆႈယူႇ 112 ႁိုဝ် 13 14 ၼႆႉလႄႈ ၼၼ်ႉၵေႃႈ ဢမ်ႇပေႃးၶႂ်ႈတွင်းလီၼႆၶႃႈၼေႃႈ။ ၵေႃႈပွင်ႉပွင်ႉၵၼ်ယဝ်ႉၼႆၶႃႈၼေႃႈ။ ၸွမ်းၼင်ႇယွတ်ႈဝိဝ်းတီႈၶႃႈႁဝ်း လႆႈႁဵတ်းၼႄပီႈၼွင်ႉၶဝ်ၼၼ်ႉၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ ယွတ်ႈဝိဝ်းၶွင်ၶႃႈႁဝ်းမီးယူႇ 500,000 ၼႆၶႃႈၼေႃႈ။ 500,000 ၼႆႉၼႆၶႃႈၼေႃႈ လႆႈမႃးယူႇ ၶႃႈႁဝ်းတေၼႄၼႆၶႃႈၼေႃႈ လႆႈမႃးယူႇပွင်ႉၵၼ်ဢိတ်းဢိတ်းၼႆၶႃႈၼေႃႈ။ 102 ပွၵ်ႈၼိုင်ႈၼႆၶႃႈၼေႃႈ တေမီးယူႇမွၵ်ႈ 112 ပွၵ်ႈၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ပွၵ်ႈၼိုင်ႈၵေႃႈ တေမီးယူႇ မွၵ်ႈ 120 ၼႆၶႃႈၼေႃႈ။ ၵေႃႈလႆႈမႃးသၢမ်ပွၵ်ႈၼႆၶႃႈၼေႃႈ။ မၼ်းၸိုင် သၢမ်ပွၵ်ႈၼႆႉ 3 ပီၶႃႈၼႃႇ ဢမ်ႇၸႂ်ႈဝႃႈ ၸႂ်ႉၶၢဝ်းယၢမ်းဢေႇဢေႇၶႃႈၼႃႇ။ ယဝ်ႉၵေႃႈ ပဵၼ်ငိုၼ်း US ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉဢႅပ်ႉ လႅၵ်ႈလၢႆႈငိုၼ်းၼၼ်ႉၼႆၶႃႈၼေႃႈ တူၺ်းၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ဢမ်ႇမီးၼႆၵေႃႈ ၵႂႃႇၸၼ်ဢဝ်မႃးတူၺ်းဢၼ်ၼႆႉၼႆၶႃႈၼေႃႈ။ ဢႅပ်ႉဢၼ်ၼႆႉၼႆၶႃႈၼေႃႈ တေမီးတီႈၼႆႈၶႃႈၼေႃႈ exchange rate ၼႆၶႃႈၼေႃႈ။ တီႈပဵၼ် ဢႅပ်ႉသၵုၼ်းငိုၼ်းၼႆၶႃႈၼေႃႈ။ မၼ်းၵေႃႈတေလၢတ်ႈၼႄႁဝ်းလႆႈၶႃႈၼေႃႈ။ ၶႃႈႁဝ်းလႆႈမႃးတေမီးယူႇ 334 တေႃႇလႃႇၼႆၶႃႈၼေႃႈ။ 334 တေႃႇလႃႇၼႆႉ ၼႂ်း 500,000 ဝိဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းလႆႈထႅင်ႈ 500,000 ၼႂ်းထႅင်ႈ တႃႇတေမႃးတၢင်းၼႃႈၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းလႆႈထႅင်ႈ 500,000 ဝိဝ်းၵေႃႈ လူမ်ႈၵၼ်ၵေႃႈ ပွင်ႉၵၼ်ၵေႃႈ တေမီးယူႇ 1 လၢၼ်ႉဝိဝ်းၼႆၶႃႈ။ ဢၼ်ၼႆႉ တွၼ်ႈတႃႇ လႆႈမႃး 500,000 ဝိဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ လႆႈ 1 လၢၼ်ႉၼႆၵေႃႈ ထႅင်ႈသၢၼ်ႇ ထႅင်ႈထဝ်ႈၼိုင်ႈၼႆၶႃႈၼေႃႈ။ ၵေႃႈ ၶုၼ်းသွင်ၼႆၶႃႈၼေႃႈ မျွၵ်ႈၵပ်းသွင်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉ တွၼ်ႈတႃႇ 500,000 ဝိဝ်း ၵေႃႈ ပေႃးဝႃႈ 1 လၢၼ်ႉဝိဝ်းၼႆ တေလႆႈယူႇမွၵ်ႈ 668 ၼႆၶႃႈၼေႃႈ 668 ၼႆၶႃႈၼေႃႈ။ ၵေႃႈတေလႆႈငိုၼ်းထႆးယူႇမွၵ်ႈ မိူဝ်ႈလဵဝ်ၼႆၶႃႈၼေႃႈ 21,000 ၼႆၶႃႈၼေႃႈ 21,000 ၼႆၶႃႈၼေႃႈ။ သင်ၸိူဝ်ႉဝႃႈလႆႈၼႆၶႃႈၼေႃႈ ဢၼ်ၼႆႉၵေႃႈလၢတ်ႈၼႄၵူၺ်းၼႆၶႃႈၼေႃႈ ဢမ်ႇၸႂ်ႈဝႃႈယၢမ်ႈလႆႈမႃးၶႃႈၼေႃႈ။ လၢတ်ႈၼႄဝႃႈ 1 လၢၼ်ႉဝိဝ်းၼၼ်ႉ ၸွင်ႇတေလႆႈ 1 လၢၼ်ႉၸၢတ်ႈ ၶွင်ငိုၼ်းမၢၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေတူၵ်းငိုၼ်းထႆးယူႇ 21,000 ၼႆၶႃႈၼေႃႈ။ ယဝ်ႉၵေႃႈမႃးတူၺ်းငိုၼ်းမၢၼ်ႈၼႆႉၵေႃႈလႆႈယူႇ 1,000,000 ၼႆၶႃႈၼေႃႈ တေလႆႈယူႇမွၵ်ႈ 1,000,000 ၼႆၶႃႈ။ ဢၼ်ၼႆႉၵေႃႈ လႆႈဝႃႈ 1 လၢၼ်ႉတေႃႇ 1 လၢၼ်ႉၼႆၶႃႈၼေႃႈ 1 လၢၼ်ႉဝိဝ်းၵေႃႈတေလႆႈမွၵ်ႈ 1 လၢၼ်ႉငိုၼ်းမၢၼ်ႈၼႆၶႃႈၼေႃႈ 1,000,000 ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လႆႈယူႇၼႆၶႃႈၼေႃႈ ၸွမ်းၼင်ႇတီႈယၢမ်ႈလႆႈငိၼ်းမႃးၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ဢၼ်ၼႆႉ ဢမ်ႇၼပ်ႉပႃးတီႈဢၼ် ပႅပ်ႇ ၸိူင်ႉႁိုဝ်ၶႃႈလႃႇၼေႃႈ တီႈဢၼ်ဢမ်ႇၼပ်ႉပႃးတီႈဢၼ် ဢဝ်ၶလိပ်ႉ ၵႂႃႇဢဝ်ၶလိပ်ႉပိူၼ်ႈမႃးသေ လဵၵ်ႉယွတ်ႈ ၸိူင်ႉႁိုဝ်ၶႃႈလႃႇ ၶႂ်ႈလႆႈယွတ်ႈဝိဝ်းမၼ်းလၢႆလၢႆသေ ၵႂႃႇဢဝ်ၶလိပ်ႉ ဝီႇတီႇဢူဝ်ႇ တီႈဢၼ်ၸိုဝ်ႈသဵင်လင် ဢၼ်ပဵၼ်ၽဵင်းၵႂၢမ်းဢွၵ်ႇမႂ်ႇမႂ်ႇ ၸိူဝ်းၼၼ်ႉမႃးသႂ်ႇၶိုၼ်ႈၼႂ်းယူႇထုပ်ႉသေ ဢမ်ႇပိုတ်ႇသၢင်ႈလၢႆးလႆႈၼႆၶႃႈၼေႃႈ။ ဢဝ်ယွတ်ႈဝိဝ်းမၼ်းလၢႆလၢႆ ယဝ်ႉၵေႃႈဢဝ်ႁႂ်ႈၵူၼ်းမႃးတိတ်းတၢမ်း သပ်ႉသၶရၢႆႉ ၶျႅၼ်ႇၼႄႇၶွင်ၶဝ် ၸိူဝ်းၼၼ်ႉလၢႆလၢႆၵူၺ်းၼၼ်ႉၼႆၶႃႈၼေႃႈ။ ၵေႃႈ ဢမ်ႇတေမႃးၼပ်ႉဝိဝ်းမၼ်းလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈတေဢမ်ႇပၼ်ငိုၼ်း ယွၼ်ႉပိူဝ်ႈဝႃႈ ယွတ်ႈဝိဝ်းမၼ်းၼမ် ဢၼ်ၼႆႉ လၢမ်းဢဝ် ဢၼ်ၸမ်ၸမ်မၼ်းလႆႈၵူၺ်းၼႆၶႃႈၼေႃႈ။ ဢၼ်ပိူၼ်ႈပၼ်ငိုၼ်းမႃးတီႈယူႇထုပ်ႉၼၼ်ႉၼႆႉ ပိူၼ်ႈပၼ်ၸိူင်ႉႁိုဝ်လႃႇၼႆၶႃႈၼေႃႈ။ ဢၼ်ၼၼ်ႉပိူၼ်ႈပၼ်ၸွမ်းလူၺ်ႈ ပေႃးဝႃႈႁဝ်းၶႃႈပိုတ်ႇ ၵူၼ်းမႃးတူၺ်းၶလိပ်ႉဝီႇတီႇဢူဝ်ႇၶွင်ၶႃႈႁဝ်းၼၼ်ႉၼႆၶႃႈၼေႃႈ။ ၸေႃႇၺႃႇၼႆၶႃႈၼေႃႈ ၶူဝ်းသၼႃးမၼ်းၶိုၼ်ႈလၢႆပွၵ်ႈလၢႆၵမ်းၼႆၶႃႈၼေႃႈ။ ပိူၼ်ႈတေၼပ်ႉတီႈဢၼ်မီးၸေႃႇၺႃႇၶိုၼ်ႈၼၼ်ႉၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၸေႃႇၺႃႇၼၼ်ႉၼႃႇ ပိူၼ်ႈမီးၵူၼ်းၶဝ်ႈမႃးတူၺ်းၵမ်းၼိုင်ႈၼႆၶႃႈၼေႃႈ ၸေႃႇၺႃႇ ဢႅတ်ႉဝႃႇထၢႆႉမၼ်းတေၶိုၼ်ႈၸွမ်းၵမ်းၼိုင်ႈၼႆ ၵမ်းသိုဝ်ႈၼႆႉ ဢမ်ႇၸႂ်ႈၼႆၶႃႈၼေႃႈ။ မၢင်ပွၵ်ႈႁဝ်းၶႃႈပိုတ်ႇၶဝ်ႈၵႂႃႇတူၺ်းသေတႃႉၵေႃႈ ဢမ်ႇမီး ၸေႃႇၺႃႇမၼ်းၶိုၼ်ႈမႃးၼႆၶႃႈၼေႃႈ။ ပေႃးဢမ်ႇၶိုၼ်ႈၼႆ ႁဝ်းၶႃႈၵေႃႈဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈထႅင်ႈလွင်ႈၼိုင်ႈၼႆၶႃႈၼေႃႈ ပိူၼ်ႈၶဝ်ႈမႃးတူၺ်းယူႇၼႆၶႃႈၼေႃႈ ပေႃးဝႃႈမၼ်း ဢႅတ်ႉဝႃႇထၢႆႉ ၶူဝ်းသၼႃးမၼ်းၶိုၼ်ႈမႃးပုပ်ႉ မီးၵူၼ်းတဵၵ်းၵူတ်ႇၶၢမ်ႈၼႆၶႃႈၼေႃႈ တဵၵ်းၶၢမ်ႈၼႆၶႃႈ။ မိူၼ်ၸိူင်ႉပီႈၼွင်ႉၶဝ် ထွမ်ႇၵႂၢမ်းၼႂ်းယူႇထုပ်ႉသေ မီးၸေႃႇၺႃႇၶိုၼ်ႈမႃး ပီႈၼွင်ႉၶဝ်ၵေႃႈ ပႂ်ႉ 3 ဝိၼႃးထီး ယဝ်ႉၵေႃႈတဵၵ်းၶၢမ်ႈၼႆၶႃႈၼေႃႈ။ ပေႃးဝႃႈတဵၵ်းၶၢမ်ႈၸိူင်ႉၼၼ်ၼႆ ၸဝ်ႈၶွင်ယူႇထုပ်ႉ ဢမ်ႇလႆႈငိုၼ်းၼႆၶႃႈၼေႃႈ။ လႆႈငိုၼ်းတီႈဢၼ်ပိူၼ်ႈတူၺ်းတေႃႇပေႃးယဝ်ႉၼၼ်ႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းတူၺ်းဢမ်ႇယဝ်ႉၼႆၵေႃႈ တတ်းၶၢမ်ႈဢွၵ်ႇၵႂႃႇၸိူင်ႉၼၼ်ၵေႃႈ ယူႇထုပ်ႉပိူဝ်ႇၼႆၶႃႈၼေႃႈ ၵူၼ်းဢဝ်ၶိုၼ်ႈဝီႇတီႇဢူဝ်ႇမၼ်း ဢမ်ႇလႆႈငိုၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆၶႃႈၼေႃႈ ႁဝ်းတေပိုင်ႈဢိင်ၼိူဝ်ယွတ်ႈဝိဝ်းမၼ်းသေ မႃးလၢတ်ႈဝႃႈလႆႈၵႃႈၼၼ်ႉၵႃႈၼႆႉၼႆၵေႃႈ တေပဵၼ် ဢမ်ႇလႆႈတႅတ်ႈတေႃးၼႆၶႃႈၼေႃႈ။ မၼ်းတေလႆႈ ဢၼ်တူဝ်ၸမ်ၸမ်မၼ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ၶႃႈႁဝ်းၵေႃႈၶႂ်ႈလၢတ်ႈၼႄဝႃႈ ပေႃးဝႃႈပီႈၼွင်ႉၶဝ် ဢဝ်ၶလိပ်ႉတီႈဢၼ်လီလီမၼ်းၶိုၼ်ႈၵူၺ်း ဢမ်ႇလႆႈၵႂႃႇၵွပ်ႉပီႇဢဝ်ၶွင်ပိူၼ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၵႂႃႇဢဝ်ၶွင်ၽူႈႁွင်ႉၵႂၢမ်းၸိုဝ်ႈသဵင်လင်ၵေႃႉလႂ်ၶိုၼ်ႈမႃးဝႃႈၼႆ ၸိူင်ႉၼၼ် ႁဵတ်းၵႂႃႇတီႈၶလိပ်ႉဝီႇတီႇဢူဝ်ႇ တီႈဢၼ်ႁဝ်းၶႃႈႁဵတ်းႁင်းၵူၺ်း ထၢႆႇႁင်းၵူၺ်း ပေႃႉႁင်းၵူၺ်းမႃး ၸိူင်ႉၼၼ်ၼၼ်ႉ ၵူႈဢၼ်ၼၼ်ႉၼၼ်ႉ ဢၼ်ၼၼ်ႉ တေၸမ်တီႈသုတ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈတေမီး ၵူၼ်းတဵၵ်းတိတ်းတၢမ်း သပ်ႉသၶရၢႆႉ ၶိုၼ်ႈမႃးတိၵ်းတိၵ်းၼႆၶႃႈၼေႃႈ။ ယဝ်ႉၵေႃႈ ယွတ်ႈဝိဝ်းမၼ်းၵေႃႈတေၶိုၼ်ႈမႃးတိၵ်းတိၵ်း ၸွမ်းၼင်ႇတီႈဢၼ်ပဵၼ် ပိူၼ်ႈဝၢင်းဝႆႉၼႆၶႃႈၼေႃႈ။ ဢမ်ႇၸႂ်ႈဝႃႈဢဝ်ယွတ်ႈဝိဝ်းမၼ်းလၢႆလၢႆသေ ပိုတ်ႇႁႃငိုၼ်းလၢႆၸိူင်ႉၼၼ် ဢဝ်ၶလိပ်ႉမၼ်းၶိုၼ်ႈလၢႆလၢႆၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သပ်းလႅင်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ၸိူဝ်းဢၼ်သူၼ်ၸႂ်ၼႆၶႃႈၼေႃႈ ၶႂ်ႈသူၼ်ၸႂ်တႃႇတေႁႃငိုၼ်း တၢင်းဢွၼ်ႊလၢႆႊၼႆၶႃႈၼေႃႈ။ ၼႆႉၵေႃႈပဵၼ်တၢင်းၼိုင်ႈၼႆၶႃႈၼေႃႈ တွၼ်ႈတႃႇၵူၼ်းတီႈဢၼ်တၼ်းလႄႈမီး တိုဝ်ႉတၢင်း မီးဝၢႆႇၾၢႆႇၼႆၶႃႈၼေႃႈ။ မိူၼ်ၸိူင်ႉၵူၼ်းတီႈမႃးႁဵတ်းၵၢၼ်မိူင်းထႆးၼႆၶႃႈၼေႃႈ ၵမ်ႈၽွင်ႈၵေႃႈ တေမီးဝၢႆႇၾၢႆႇၾရီးယူႇယဝ်ႉၼႆၶႃႈၼေႃႈ။ တီႈႁိူၼ်းၼႆႉပဵၼ်မႄႈဝၢၼ်ႈၼႆၶႃႈၼေႃႈ။ ၵၢင်ဝၼ်းၼႆႉႁဵတ်းၵၢၼ်တင်းဝၼ်းၼႆၶႃႈၼေႃႈ။ ၵၢင်ၶမ်ႈမႃးၵေႃႈ တူၺ်းလဵၼ်ႈၾဵတ်ႉပုၵ်ႉသေၼွၼ်းၵူၺ်းၼႆၶႃႈၼေႃႈ။ ထွမ်ႇၵႂၢမ်းထွမ်ႇဝီႇတီႇဢူဝ်ႇ တီႈဢၼ်ပိူၼ်ႈဢဝ်ၶိုၼ်ႈၼႂ်းယူႇထုပ်ႉတိၵ်းတိၵ်းၵူၺ်းၼႆၶႃႈၼေႃႈ။ ၵူၺ်းၵႃႈႁဝ်းဢမ်ႇယၢမ်ႈဢဝ်ၶိုၼ်ႈၼႆ ၸိူင်ႉၼၼ်ၵေႃႈ ပေႃးမီးၶၢဝ်းယၢမ်းၼႆၵေႃႈ ဢဝ်ၶိုၼ်ႈၸၢမ်းတူၺ်းသေ ၸၢမ်းႁဵတ်းတူၺ်းၼႆၵေႃႈ ဢၢပ်ႈတေလႆႈငိုၼ်း မိူၼ်ပိူၼ်ႈၼႆၶႃႈၼေႃႈ။ ယဝ်ႉၵေႃႈတေမီးတၢင်းႁူႉတၢင်းႁၼ် တင်းလႆႈမႃးတင်းၼမ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈႁဝ်းၶႃႈတေၵႂႃႇၶူၼ်ႉၶႂႃႉႁႃတူၺ်းၸွမ်းၼင်ႇတီႈဢၼ်ႁဝ်းၶႃႈသူၼ်ၸႂ်ၼၼ်ႉၼႆၶႃႈ။ ဢေႃႈၶႃႈ ယဝ်ႉၵေႃႈၵမ်ႈၽွင်ႈၵေႃႈပဵၼ်ၽူႈၸၢႆးၼႆၶႃႈၼေႃႈ။ လၢတ်ႈသိုဝ်ႈသိုဝ်ႈၼႆၶႃႈၼေႃႈ ၵူၼ်းတီႈဢၼ်ယူႇမိူင်းထႆးၵမ်ႈၽွင်ႈ ပေႃးပဵၼ်ၵူၼ်းၸၢႆးၵမ်ႈၽွင်ႈ ၶဝ်ၵႂႃႇႁဵတ်းယၢမ်းၼႆၶႃႈၼေႃႈ ၵၢင်ၶမ်ႈၼႆႉၼႆၶႃႈၼေႃႈ တၼ်းၼႃႇသေပိူၼ်ႈၼႆၶႃႈၼေႃႈ ပဵၼ်ၵူၼ်းတၼ်း မီးၶၢဝ်းယၢမ်းတၼ်းၼႆၶႃႈၼေႃႈ ၵၢင်ၶမ်ႈၼႆႉ လဵၼ်ႈၽူင်းတင်းၶမ်ႈတင်းၶမ်ႈၼႆၶႃႈၼေႃႈ။ ဢေႃႈၶႃႈ ၵူၼ်းၵႂႃႇပႂ်ႉႁဵတ်းယၢမ်းမိူၼ်ပိူၼ်ႈၸိူဝ်းၼၼ်ႉၼႆၶႃႈၼေႃႈ ၼင်ႈႁႄၼွၼ်းၸိူဝ်းၼၼ်ႉၵေႃႈမီးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၸႂ်ႉၶၢဝ်းယၢမ်းႁႂ်ႈမီးၽွၼ်းလီသေ ႁဵတ်းၵႂႃႇၼႆ မၼ်းၵေႃႈဢၢပ်ႈတေပဵၼ်တိုဝ်ႉတၢင်းႁႃငိုၼ်းၼွၵ်ႈလႅၵ်ႈ ၼွၵ်ႈသေ ငိုၼ်းလိူၼ်တီႈဢၼ်ႁဝ်းၶႃႈလႆႈယူႇၵူႈလိူၼ်ၼၼ်ႉ ၵေႃႈတေမီးလၢႆးလႆႈ ၶဝ်ႈမႃးထႅင်ႈတၢင်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းၵေႃႈတေလီၼႆၶႃႈၼေႃႈ သင်ၸိူဝ်ႉဝႃႈႁဝ်းႁဵတ်းလႆႈၼႆၶႃႈၼေႃႈ မၼ်းၸိူင်ႉႁိုဝ်ၶႃႈၼႆၶႃႈၼေႃႈ မိူၼ်ၸိူင်ႉႁဝ်းၶႃႈ ပေႃးဝႃႈႁဵတ်းဝႆႉႁႂ်ႈမီးၵူၼ်းတူၺ်းတိၵ်းတိၵ်းၼႆၶႃႈ ပေႃးႁဝ်းၶႃႈဢမ်ႇမွတ်ႇပႅတ်ႈၶျွင်ႈယူႇထုပ်ႉႁဝ်းၶႃႈၼၼ်ႉၼႆၶႃႈၼေႃႈ ဢမ်ႇထုၵ်ႇႁႅၵ်ႉ ဢမ်ႇထုၵ်ႇဢီႈသင် ၵူၼ်းမႃးယႃႉၵဝ်းလူမ်ႉပႅတ်ႈၼႆၶႃႈၼေႃႈ ဢမ်ႇၼၼ်ၵေႃႈ ဝႅပ်ႉသၢႆႉယူႇထုပ်ႉပိၵ်ႉၵႂႃႇသေ ဢမ်ႇၽုၺ်ႇတူၺ်းယဝ်ႉၼႆ ၸိူင်ႉၼၼ်ၵွၼ်ႇၼႆ မၼ်းၸင်ႇတေလူမ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈႁဵတ်း ဝီႇတီႇဢူဝ်ႇတီႈဢၼ်ပဵၼ် တူၺ်းမိူဝ်ႈလႂ်ၵေႃႈ ဢမ်ႇမိူဝ်ႇ ထႅင်ႈ 5 ပီမႃးတူၺ်းၵေႃႈ တိုၵ်ႉတူၺ်းလႆႈ တိုၵ်ႉမီးၽွၼ်းလီယူႇၼႆၶႃႈ။ ထႅင်ႈ 10 ပီမႃးတူၺ်း ထႅင်ႈ 20 ပီမႃးတူၺ်းၵေႃႈ တိုၵ်ႉမီးၽွၼ်းလီၸိူင်ႉၼၼ်။ ၼႂ်းမိူဝ်ႈၵူၼ်းၶဝ်ႈမႃးတူၺ်းယူႇထုပ်ႉႁဝ်းၶႃႈ မီးယူႇတႃႇသေႇ ၵူႈပီၵူႈပီၼၼ်ႉ ႁဝ်းၶႃႈၵေႃႈတေမီးလၢႆးလႆႈၶဝ်ႈ ထွင်းႁဝ်း ၵူႈပီၵူႈပီၼႆၶႃႈၼေႃႈ။ မၼ်းၵေႃႈ မိူၼ်ၸိူင်ႉၼင်ႇ ၵူၼ်းမီးႁႆႈမီးၼႃးယူႇၼႆၶႃႈၼေႃႈ မီးတီႈလိၼ်ၼႆၶႃႈၼေႃႈ ၵေႃႈမီးလၢႆးလႆႈၵူႈပီၵူႈပီၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေပဵၼ်လၢႆးလႆႈငိုၼ်း ဢၼ်လီသူၼ်ၸႂ်ယူႇဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တၢင်းဝူၼ်ႉၶွင်ၶႃႈႁဝ်းၼႆၶႃႈၼေႃႈ။ ၽႂ်ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးလႆႈၼႆၶႃႈၼေႃႈ တႂ်ႈၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။